မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ တေႃႈလဵဝ် ၶႃႈၵေႃႈ ဢမ်ႇလႆႈၶဝ်ႈမႃးႁိမ်းလိူၼ်ၶႃႈၼေႃႈ သၢမ်သီႇႁႃႈပွၵ်ႈၼႆႉ မီးယဝ်ႉၶႃႈၼေႃႈ။ ယွၼ်းတွင်းပၼ်ယူႇၶႃႈၼေႃႈ။ တီႈလႂ်ၵေႃႈ ၵၢၼ်မၼ်းသုၵ်ႉသၵ်ႉၵႂႃႇဢိတ်းၼိုင်ႈၶႃႈၼေႃႈ။ ပဵၼ်တၢင်းဢၼ်ၸူမ်းသိူဝ်းၼႃႇလႄႈ တၢင်ႇၵျေးၸူးၼႃႇ ဢၼ်တီႈပီႈၶဝ်ၼွင်ႉၶဝ် ၵူႈၵေႃႉၵူႈၵူၼ်း မီးသဵတ်ႈၸႃႇ ၶူမ်ႈပွင်ၵၼ် ၵူႈပွၵ်ႈၵူႈပွၵ်ႈ ထိုင်မႃး 44 ပွၵ်ႈၶႃႈၼေႃႈ။ ၶႃႈၶဝ်လႆႈထူပ်းႁၼ်ၵၼ်တီႈၼႆႈယဝ်ႉၶႃႈၼေႃႈ။ တီႈၼၼ်ႈၼႆႉ ပေႃးပဵၼ်ၶႃႈ ၶႃႈဝႃႈ ဢူဝ်း 44 ပွၵ်ႈၼႆႉ ပေႃးၽြႃးပဵၼ်ၸဝ်ႈ ဢမ်ႇပၼ်ဢၶႂၢင်ႉ ၶႃႈၶဝ်ၵေႃႈ တေဢမ်ႇလႆႈႁၼ်ၵၼ်ၶႃႈၼေႃႈ။ တီႈၼႆႈၼႆႉၶႃႈၼေႃႈ တီႈၼႆႈ တၢင်းဢၼ်ၶႃႈၶဝ်ႁၼ်ၵၼ်ၼၼ်ႉၶႃႈၼေႃႈ ၶႃႈၶဝ်မီးႁၢင်ႈ ဢၼ်လႆႈမႃးတီႈၼႆႈ 44 ပွၵ်ႈၼႆႉ ပေႃးၶႃႈမႃးၸိုၼ်းၸႃးတူၺ်းၼႆႉ ဢဵၼ်ႁႅင်းဢၼ်ၽြႃးပဵၼ်ၸဝ်ႈၵေႃႇသၢင်ႈပၼ်ယဝ်ႉလႄႈ တၢင်းဢၼ်ယုမ်ႇမၢတ်ႈၶႃႈၶဝ်ၼေႃႈ မၼ်းတင်ႈတႄႇမၼ်း တၢင်းဢၼ်ယုမ်ႇမၢတ်ႈၶႃႈၶဝ်ၼႆႉ မၼ်းၼႅၼ်ႈၼႃမႃး ၵူႈမိူဝ်ႈၵူႈဝၼ်းၼႆႉ လႆႈႁၼ်ၸိူင်ႉၼႆၶႃႈၼေႃႈ။ လႆႈႁၼ်တၢင်းဢၼ်ယုမ်ႇမၢတ်ႈ တီႈၼႂ်းသၢဝ်းၶႃႈ တီႈၼႂ်းဝၢင်းၸႂ်သၢဝ်းၶႃႈၼႆႉ ၼမ်ၶိုၼ်ႈမႃးၼႆ တူဝ်ၶႃႈလႆႈၶၢမ်ႇသႃႇၸိူင်ႉၼႆၶႃႈၼေႃႈ။ ၸင်ႇလႆႈပဵၼ်တၢင်းဢၼ်တၢင်ႇၵျေးၸူးၼႃႇ တီႈၽြႃးပဵၼ်ၸဝ်ႈ ဢၼ်ပၼ်ဢၶႂၢင်ႉ ဢၼ်ၶႃႈၶဝ်လႆႈထူပ်းႁၼ်ၵၼ် တီႈၼႂ်းၼႆႉယူႇၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈဢဝ်ၶေႃႈၵႂၢမ်းၽြႃးပဵၼ်ၸဝ်ႈ သေလႄႈ ၶႂ်ႈပၼ်ဢဵၼ်ပၼ်ႁႅင်း ပေႃႈမႄႈပီႈၼွင်ႉၶဝ် မီးတီႈၼႂ်းၶရိတ်ႉဝၼ်းၸဝ်ႈလုၵႃႇၶႃႈ ၵႃႈၼၼ်ႉလူင် 12 ၵႃႈၼၼ်ႉလူင် 16 တေႃႇႁွတ်ႈထိုင် 22 ၼၼ်ႉယူႇၶႃႈၼေႃႈ။ ၵႂၢမ်းဢုပမႃႇ ဢၼ်ၸဝ်ႈယေႇသု မွၵ်ႇလၢတ်ႈပၼ် တီႈၵူၼ်းမႃးၸွမ်းၵူၼ်ႈမၼ်း ဢိၵ်ႇတင်းၵေႃႉဢၼ်ၶႃႈ ဢၼ်တပႄးမၼ်းၸဝ်ႈ ဢၼ်မၼ်းၸဝ်ႈလိူၵ်ႈၵဵပ်းဢဝ်ဝႆႉၼၼ်ႉၶႃႈၼေႃႈ။ လွင်ႈလၢဝ်းမၼ်းပဵၼ်ၸိူင်ႉၼင်ႇႁိုဝ် ဢၼ်ဝႃႈၼၼ်ႉၶႃႈၼေႃႈ။ ၸဝ်ႈႁဝ်းမွၵ်ႇဝႃႈ တီႈ 16 ပေႃးၸႃႉထိုင် 16 ထိုင် 22 ၼႆႉ မၼ်းၼႄဢုပမႃႇဢၼ်ၼိုင်ႈၶႃႈ တေၽတ်းၵၼ်တင်းသဵင်ႈၶႃႈၼေႃႈ။ မၼ်းတေယၢဝ်းလႄႈ တီႈဝႃႈၼႆႉ ၶႃႈၶဝ်ၵေႃႈႁူႉယူႇၶႃႈ။ လွင်ႈသထေးလူင်ၵေႃႉၼိုင်ႈၶႃႈၼေႃႈ။ သထေးလူင်ၵေႃႉၼႆႉၶႃႈဝႃႈ မၼ်းမၢၵ်ႈမီးၶႃႈ။ ၵွပ်ႈပိူဝ်ႈပဵၼ်သထေးလူင်လႄႈ မၼ်းမၢၵ်ႈမီး ဢၼ်လွင်ႈလၢဝ်းမၼ်း ဢၼ်မၢၵ်ႈမီးၼႆႉ မၼ်းမီးသင်ၼႆ မၼ်းမီးလိၼ်ဢၼ်လီၶႃႈဝႃႈ။ လိၼ်ဢၼ်လီ တီႈၼႂ်းလိၼ်ဢၼ်လီၼၼ်ႉ ၸင်ႇမၼ်းမီးသင် မၼ်းပုၵ်ႇသွမ်ႈၼႆႉ တၢင်းၵိၼ် မၢၵ်ႇမႆႉ မၢၵ်ႇတွၵ်ႇ မၼ်းမီးၼမ်ၼႃႇ မၼ်းလမ်ႇလူၺ်ႈၼမ်ၼႃႇ မၼ်းၶိုၼ်ႈယႂ်ႇမႃး ၵူႈမိူဝ်ႈၵူႈဝၼ်းလႄႈ မၼ်းမီးတီႈဝႆႉဢႃႈ ၵမ်းၼႆႉ ၽိူဝ်ႇမၼ်းဢမ်ႇမီးတီႈဝႆႉၼႆ မၼ်းၸိုၼ်းၸႃးၶႃႈဝႃႈ ၵေႃႈတေယႃႉႁိူၼ်းဢွၼ်ႇ ႁိူၼ်းဢၼ်ၵဝ်မီးၼႆႉလႄႈ ၵေႃႈႁဵတ်းႁိူၼ်းဢၼ်ယႂ်ႇ ယဝ်ႉၵေႃႈတေဢဝ်ႁဵတ်းၵုမ်ႇ မိူၼ်ၶေႃႈၵႂၢမ်းၶႃႈၶဝ် တေႃႈလဵဝ် တေဝႃႈၵေႃႈ ဝႆႉၵူႇတွင်ႇဢၼ်ယႂ်ႇလူင် ၵေႃႈတေၵႂႃႇၵဵပ်းသိမ်းမၢၵ်ႇၶူင်းၵေႃႈ တင်းသဵင်ႈသႂ်ႇ ၶွင်ၶူဝ်းတၢင်ႇဢၼ်မႃးသႂ်ႇတင်းသဵင်ႈ မၼ်းၸိုၼ်းၸႃးၸိူင်ႉၼႆၶႃႈဝႃႈၼေႃႈ။ ပေႃႈမႄႈပီႈၼွင်ႉၶဝ်ၶႃႈ တၢင်းဢၼ်ၵူၼ်းၶႃႈၶဝ် ၵူႈၵေႃႉၵူႈၵူၼ်းၵေႃႈ ၸိုၼ်းၸႃးၸိူင်ႉၼႆၶႃႈ မၼ်းၸႃႉၽိတ်းၶႃႈၼေႃႈ။ တၢင်းဢၼ်ၶႃႈၶဝ်လႆႈႁဵတ်းလႆႈႁႃယူႇ ၵူႈမိူဝ်ႈၵူႈဝၼ်းမီးမႃး ၶႃႈၶဝ်ၵေႃႈ လူဝ်ႇသူႈ လူဝ်ႇသိမ်း လူဝ်ႇပႅင်း မၼ်းၸႂ်ႈယူႇၶႃႈၼေႃႈ။ တႄႇဝႃႈ တီႈၼႆႈၼႆႉ ပေႃးၶႃႈၶဝ်ၽတ်းၵႂႃႇထႅင်ႈ ၶႃႈၶဝ်လႆႈႁၼ်ဝႃႈ မၼ်းၸႃႉဢဝ်သင်ထႅင်ႈၼႆ မၼ်းဝႃႈယဝ်ႉၼႆၶႃႈၼေႃႈ။ မၼ်းမွၵ်ႇဝႃႈ ဝႃႈၼေႃႈ ၵဝ် ဢဝ်တင်း ၵမ်းၼႆႉဝႃႈ ၵဝ်တေလၢတ်ႈတီႈၸႂ်ဝိၺိၺ်ႇၼေႃႈ၊ ၵဝ်တေလၢတ်ႈတီႈၸႂ်ဝိၺိၺ်ႇၵဝ်လႄႈဝႃႈ ဝိၺိၺ်ႇၵဝ်ဢိူၺ်း မႂ်းမီးၶဝ်ႈပိူၵ်ႇၶူဝ်းၶွင်လူင် လိူင်ႇၼမ်ၼႃႇ ၸုသိမ်းဝႆႉ ၵုမ်ႇၵုမ်ႇ တႃႇတေလဵင်ႉတူဝ်လဵင်ႉၸႂ် ပီမိူင်းၼမ်ၼႃႇယဝ်ႉ၊ ယူႇၼိမ်ၼိမ်တႃႉ၊ ယူႇပျေႃႇပျေႃႇတႃႉ၊ ၵိၼ်ပျေႃႇပျေႃႇတႃႉ ဝႃႈၼင်ႇၼႆဢေႃႈ ၼႆၶႃႈၼေႃႈ။ ဢၼ်ၼႆႉ ၶေႃႈၵႂၢမ်းဢၼ်ၼႆႉ မီးၶႃႈၶဝ်လူဝ်ႇၸိုၼ်းၸႃးၼမ်တႄႉၶႃႈၼေႃႈ ပေႃႈမႄႈပီႈၼွင်ႉၶဝ်ၶႃႈၼႃႈ။ ဢၼ်ၼႆႉ မိူဝ်ႈၶႃႈၽတ်းဢၢၼ်ႇဢၼ်ၼႆႉၼႆႉ ၶႃႈဝႃႈ ပေႃးဝႃႈပဵၼ်ၵူၼ်းၵေႃႉၼိုင်ႈၼႆႉ ဢၼ်မၼ်းၸိုၼ်းၸႃးၼႆႉ မၼ်းမၢၼ်ႇၶႃႈၼႃႈ။ ၵူၼ်းၼႂ်းလေႃးၵတင်းသဵင်ႈၼႆႉ တၢင်းဢၼ်ႁဵတ်းဢၼ်သၢင်ႈလႆႈမႃးလႄႈ ၸုသိမ်းၼႆႉ ဢတႃႇႁဝ်းတေၸႂ်ႉမၼ်းမၢၼ်ႇၶႃႈ။ တႄႇဝႃႈတီႈၼႆႈ သၽေႃးသၽႃႇဝၵူၼ်းႁေလႄႈ သၽေႃးသၽႃႇဝၽြႃး ၶႃႈၶဝ်လႆႈႁၼ်သွင်မဵဝ်းၶႃႈၼေႃႈ။ ၽြႃးပဵၼ်ၸဝ်ႈၼႆႉ မိူဝ်ႈၸဝ်ႉၶႃႈၶဝ်ၵေႃႈဝႃႈၵႂႃႇ ၽြႃးပဵၼ်ၽြႃးဢၼ်ယႂ်ႇမျၢတ်ႈ ၽြႃးဢၼ်ၽုင်းတင်းၶူဝ်းဢၼ်ယႂ်ႇ ၽြႃးဢၼ်ၽၢၼ်ႇသၢင်းႁဵတ်းပဵၼ်ၵၢင်ႁၢဝ်တၢင်းမိၼ်မိူင်း ၽြႃးဢၼ်ၽၢၼ်ႇသၢင်းႁဵတ်းပဵၼ်ၵူၼ်းလႄႈ တင်းသဵင်ႈတင်းမူတ်း မၼ်းမီးယူႇတီႈၼႂ်းမိုဝ်းမၼ်း။ ၵူၼ်းဢၼ်ဝႃႈၼၼ်ႉ ၶႃႈၶဝ်ၵေႃႈလႆႈထွမ်ႇ ၵူႈပၢတ်ႈၵူႈပၢတ်ႈမႃးၼေႃႈ။ မၼ်းပဵၼ်မိူၼ်မုၼ်လိၼ် မၼ်းမီးၵႃႈၶၼ်သင်သေတႃႉၵေႃႈ ၸဝ်ႈၶႃႈပၢၼ်ႈႁႂ်ႈမၼ်းပဵၼ်လုၵ်ႈပဵၼ်လၢဝ်း ဢဝ်ၽုင်းတၢင်းၶူဝ်းသၢဝ်ၶႃႈ ထွၵ်ႇသႂ်ႇဢၼ်ဝႃႈပဵၼ်ဝိၺိၺ်ႇၼၼ်ႉသေလႄႈ ႁႂ်ႈပဵၼ်ၵူၼ်းမႃးၼၼ်ႉ ၵူၼ်းၵေႃႉၼႆႉ မၼ်းထၢင်ႇဝႃႈ ၸႂ်မၼ်း တူဝ်မၼ်း ဝိၺိၺ်ႇမၼ်း မၼ်းပိူင်ႇ ဢၼ်ၼႆႉ လီၵူဝ်ၼႃႇၶႃႈၼေႃႈ။ ၸႂ်မၼ်း တူဝ်မၼ်း မၼ်းပိူင်ႇ။ ပေႃးတေဝႃႈၼႆ ၵူၼ်းၵေႃႉၼႆႉ သၽေႃးသၽႃႇဝမၼ်းၼႆႉ ပဵၼ်ၵူၼ်းၸႃႇတိ ပဵၼ်ၵူၼ်းၵဝ်ႇ ဢၼ်ယူႇတီႈၼႂ်းလေႃးၵၼႆႉၶႃႈၼေႃႈ၊ ဢၼ်ယူႇတီႈၼႂ်းလေႃးၵၼႆႉၶႃႈ။ ၸိူင်ႉၼႆ ၸဝ်ႈႁဝ်းမွၵ်ႇဝႆႉဝႃႈ ပေႃးဝႃႈၶႃႈၶဝ်တူၺ်းတီႈၵျၢမ်းလိၵ်ႈသုတ်ႈတၢမ်ႇ ၵႃႈၼၼ်ႉ လူင် 27 ၵႃႈၼၼ်ႉ ဢွၼ်ႇ 1 ၼႆႉ မွၵ်ႇဝႃႈ ယႃႇပေဢိင်ပိုင်ႈဝၼ်းမိူဝ်ႈၽုၵ်ႈသေလႄႈ ဢုပ်ႇဢဝ် မႂ်းဢမ်ႇႁူႉလွင်ႈဢၼ်ၼႂ်းဝၼ်းၼိုင်ႈၵူၺ်း တၵ်းပဵၼ်မႃးၸိူင်ႉၼင်ႇႁိုဝ်ၼၼ်ႉလႆႈၼႃႇ။ ဢၼ်ၼႆႉၶႃႈ ဢၼ်ၼႆႉမၼ်းပဵၼ်တၢင်းဢၼ် မၼ်းမၢၼ်ႇမႅၼ်ႈလိူဝ်တၢင်းဢၼ်မၢၼ်ႇမႅၼ်ႈ။ ဢၼ်ၼႆႉမၼ်းပဵၼ်ၶေႃႈၵႂၢမ်းၽြႃးပဵၼ်ၸဝ်ႈလႄႈၶႃႈၼေႃႈ။ ၸိူင်ႉၼႆလႄႈ ဢၼ်ၼၼ်ႉၵေႃႈ ၶွင်ဢၼ်ၼၼ်ႉ သထေးလူင်ၼႆႉၶႃႈၼေႃႈ မၼ်းမွၵ်ႇဝႃႈ တူဝ်ၶၼ်ႇထႃႇမၼ်းပျေႉၸုမ်ႇဝႆႉ တၢင်းဢၼ်လမ်ႇလူၺ်း။ ဢူဝ်ႈ ၸႂ်မၼ်းပျေႉၸုမ်ႇဝႆႉ။ ၵူၼ်းႁဝ်းၶႃႈၼႆႉ ပေႃးဝႃႈလမ်ႇလူၺ်းၼႆၵေႃႈ ၸႂ်ၵေႃႈပျေႃႇၶႃႈၼေႃႈ၊ ၸႂ်ၵေႃႈၵီႈ။ ယဝ်ႉသေဢမ်ႇၵႃး မၼ်းၵႂႃႇၽိတ်းပိူင်ႈတီႈဢၼ်ဝိၺိၺ်ႇၶႃႈ။ ဝိၺိၺ်ႇ ဝိၺိၺ်ႇၵဝ်ဝႆႉ မႂ်းယူႇပျေႃႇပျေႃႇ မႂ်းၽၢၼ်သေပွၵ်ႈၵမ်းၼႆႉ ဢၼ်ၵဝ်ၸူႉဝႆႉသိမ်းဝႆႉၸိူဝ်းၼၼ်ႉၼႆႉ မႂ်းၵိၼ်ၵႂႃႇပီမိူင်းၼမ်ၼႃႇ ၵူၺ်းၵေႃႈလႆႈဢႃႈ ယူႇၼိမ်ၼိမ် ယူႇပျေႃႇပျေႃႇ ၵိၼ်ဢိမ်ႇဢိမ်ႇ မႂ်းယူႇ။ ဢၼ်ၼႆႉပဵၼ်တၢင်းၸမ်မၼ်းၶႃႈဢႃႈ တၢင်းၸမ်ၶႃႈ။ ဢၼ်တၢင်းၸမ်မၼ်းၵေႃႈ ၽြႃးပဵၼ်ၸဝ်ႈႁူႉလႄႈ ၽြႃးပဵၼ်ၸဝ်ႈမွၵ်ႇဝႃႈ ၼေႃႈ သထေးဢၼ်မိူၵ်ႈဝႆႉ ပေႃးဝၼ်းမိူဝ်ႈၼႆႉလႄႈ ၵဝ်သိမ်းဢဝ်ဝိၺိၺ်ႇမႂ်းၼႆႉ ၶႃႈဝႃႈၼေႃႈ။ တၢင်းဢၼ်မႂ်းၸူႉသိမ်းဝႆႉၸိူဝ်းၼၼ်ႉ ၽႂ်သမ်ႉၶိုၼ်းတေလႆႈလႃႇ ဝႃႈၼေႃႈ၊ ၽႂ်သမ်ႉၶိုၼ်းတေပိူင်ႇလႃႇ ၶႃႈဝႃႈၼေႃႈ။ ၶႂ်ႈဝႃႈ တီႈလႂ်ၵူၼ်းဢၼ်တႃႇတေမႃးၸႂ်ႉမႂ်း တီႈၼႂ်းလေႃးၵ ဢၼ်ၵိုတ်းဝႆႉၼၼ်ႉ ၸဝ်ႈဢၼ်ဢုပ်ႉပိူင်ႇတီႈၼႂ်းလေႃးၵၼႆႉၵူၺ်းဢႃႈ။ ၸဝ်ႈဢၼ်ဢုပ်ႉပိူင်ႇတီႈၼႂ်းလေႃးၵၼႆႉ ၶႃႈၶဝ်ႁူႉ ဢမ်ႇၸႂ်ႈဝႃႈ ၵူၼ်းမီးၼိူဝ်ႉလိူတ်ႈၼေႃႈ။ ၸဝ်ႈဢၼ်ဢုပ်ႉပိူင်ႇတီႈၼႂ်းၼႆႉၵူၺ်းဢႃႈ ၼေႃႈ။ မၼ်းၵေႃႈ တေဢဝ်ၼႆႉလႄႈ ယႃႉပႅတ်ႈ လူႉလႅဝ်ပႅတ်ႈ။ မၼ်းမီးဢၵျူဝ်းၵႃႈသင် ၶႃႈဝႃႈၼေႃႈ၊ မၼ်းမီးဢၵျူဝ်းၵႃႈသင်ဝႃႈ။ ၸိူင်ႉလႄႈ ၸဝ်ႈႁဝ်းမွၵ်ႇဝႃႈၶႃႈၼေႃႈ၊ မွၵ်ႇဝႃႈၸိူင်ႉၼင်ႇႁိုဝ်မႃးၼၼ်ႉ ပိူဝ်ႈလဵဝ်ၵၼ် ၶဝ်ၸိူဝ်းဢၼ်မၢၵ်ႈမီးလူၺ်ႈလေႃးၽတူဝ်ၸဝ်ႈၵဝ်ႇၼၼ်ႉ တၵ်းပဵၼ်ၵေႃႉဢၼ်ယၢၵ်ႈၽၢၼ်ၵႃႈတီႈၽၢႆႇၼႃႈၽြႃးပဵၼ်ၸဝ်ႈ မိူၼ်ၸိူင်ႉၼင်ႇသထေးၵေႃႉၼၼ်ႉဢေႃႈ ဝႃႈၼင်ႇၼႆဢေႃႈၼႆ။ ဢၼ်ၼႆႉပဵၼ်ၶေႃႈၵႂၢမ်းၸဝ်ႈယေႇသုၶရိၸ်ႈၶႃႈ။ တၢင်းဢၼ်ၵူၼ်းၶႃႈၶဝ်တူၺ်းၼႂ်းတၢင်းဢၼ်မၢၵ်ႈမီးလီပဵၼ် တီႈၼႂ်းမိူင်းလေႃးၵ မီးၼမ်ၼႃႇၵႃႈႁိုဝ်သေတႃႉၵေႃႈဝႃႈ ၼႂ်းသွင်ႇၼႃႈၽြႃးပဵၼ်ၸဝ်ႈၼႆႉ ၵူၼ်းၵေႃႉၼႆႉ ၽၢၼ်ၼႃႇ ၶႃႈဝႃႈၼေႃႈ၊ ၽၢၼ်ႁႅင်းၼႃႇ မီးသင်ၵမ်းလဵဝ်ၵႂႃႇၼေႃႈ ၽၢၼ်ၼႃႇၶႃႈဝႃႈ။ ပေႃးၶႃႈၶဝ်တူၺ်းၶေႃႈၵႂၢမ်းဢၼ်ၼၼ်ႉၼႆႉ ဢမ်ႇၸႂ်ႈဝႃႈ ၽြႃးပဵၼ်ၸဝ်ႈဢမ်ႇၶႂ်ႈႁႂ်ႈၵူၼ်းမၼ်းၸဝ်ႈလမ်ႉလူၺ်ႈ ဢမ်ႇၸႂ်ႈၶႃႈ ပေႃႈမႄႈပီႈၼွင်ႉၶဝ်။ ၽြႃးပဵၼ်ၸဝ်ႈ လႅင်ႇဢုတ်ႉၸႃႇပိတ်ႉၸီးဝႆႉ တႃႇၵူႈၵေႃႉၵူႈၵူၼ်း မၼ်းဢမ်ႇမိူၼ်ၵၼ် ဢၸုမၼ်းၼေႃႈ၊ 10 ၵေႃႈမီး 20 ၵေႃႈမီး 50 ၵေႃႈမီး။ တၢင်းဢၼ်ၵူၼ်းမီးသဵတ်ႈၸႃႇလႄႈ တူၺ်းလူတီႈပၼ်ႇတႃႇ ဢၼ်ၽြႃးပဵၼ်ၸဝ်ႈပၼ်ဝႆႉၼၼ်ႉ ၽြႃးပဵၼ်ၸဝ်ႈပၼ်တႃႇပုၼ်ႈတႃႇၽႂ် ပုၼ်ႈတႃႇမၼ်းၶႃႈ။ တႄႇဝႃႈ တၢင်းဢၼ်မီးဝႆႉ တင်းသဵင်ႈတင်းမူတ်းၼၼ်ႉ ဢမ်ႇၸႂ်ႈဝႃႈ ငိုၼ်းၶမ်းဢၼ်လဵဝ် ဢၼ်ၽြႃးပဵၼ်ၸဝ်ႈပၼ်ဝႆႉၶႃႈၼေႃႈ။ ဢုတ်ႉၸႃႇဢၼ်ဝႃႈၼၼ်ႉ ၽြႃးပဵၼ်ၸဝ်ႈပၼ်ဝႆႉ ဢၶိင်ႇၶႃႈ။ ဢၶိင်ႇ ၼၼ်ႉၵေႃႈပဵၼ်ဢုတ်ႉၸႃႇၶႃႈၼႃႇ၊ ဢုတ်ႉၸႃႇၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈပၼ်ဝႆႉ တၢင်းဢၼ်ၶႃႈၶဝ် တၢင်းၺၢၼ်ႇပိင်ႇၺႃႇၼေႃႈ၊ တၢင်းဢၼ်ႁူႉႁၼ်တင်းသဵင်ႈၶႃႈ။ ယဝ်ႉၵေႃႈ ၽြႃးပဵၼ်ၸဝ်ႈပၼ်ဝႆႉ ပၢၵ်ႇသူပ်းၶႃႈၶဝ်ဢႃႈ၊ ၶႃႈၶဝ်ဢမ်ႇဢႃႉၶႃႈၼႃႇ၊ ပၢၵ်ႇသူပ်းၶႃႈၼေႃႈ။ ၶႃႈၶဝ်ပၼ် ၽြႃးပဵၼ်ၸဝ်ႈပၼ်ဝႆႉ ပိူၼ်ႈဝႃႈ ပေႃးၵမ်းမႃးလႄႈ ၸၵ်ႉၶုဢႃႇရုင်ႇ ဢၼ်ၶႃႈၶဝ်လႆႈၶၢမ်ႇသႃး ၶႃႈၶဝ်လႆႈႁူႉလႆႈႁၼ် လႆႈတိူဝ်ႉလႆႈထုၵ်ႇ တင်းသဵင်ႈၼၼ်ႉ မၼ်းပဵၼ်ၽၼ်ႇတႃႇ တီႈၽြႃးပဵၼ်ၸဝ်ႈသႂ်ႇဝႆႉၶႃႈၶဝ်ၼေႃႈ။ ဢၼ်ၼႆႉၶႃႈ ၶႃႈၸၼ် တီႈၼႆႈ ၸဝ်ႈႁဝ်းၶႂ်ႈမွၵ်ႇဢီႈသင် ဢၼ်ဝႃႈၼၼ်ႉ တီႈၼႂ်းပၼ်ႇတႃႇလေႃးၵ တီႈၼႂ်းလေႃးၵမိူင်းၶႃႈၶဝ်ယူႇလႄႈ ဢၼ်ၽြႃးပဵၼ်ၸဝ်ႈႁႂ်ႈမီးဢသၢၵ်ႈသေလႄႈ ဢွၵ်ႇမႃးတီႈၼႂ်းဢသၢၵ်ႈတင်းသဵင်ႈတင်းမူတ်းၼၼ်ႉ ႁႂ်ႈမေႃသုမ်းသွင်ႇ တႃႇတေလႅၵ်ႈ မိူဝ်ႈၶႃႈၶဝ်ယူႇတီႈၼႂ်းလေႃးၵၼႆႉ မိူဝ်ႈဝႃးၶႃႈမွၵ်ႇၼႄ တီႈဢၼ်တီႈပုၼ်ႉဝႃႈ ၵူၼ်းၶဝ်ၶဝ်ဢၼ်ယူႇတီႈတေႃႈလဵဝ်ၼႆႉ exchange ၼေႃႈ ၶႃႈၶဝ်လႅၵ်ႈ ယူႇတီႈၼႆႈလႄႈ သူင်ႇဝႆႉဢွၼ်တၢင်းဢႃႈ။ ၵူၼ်းၼႆႉယူႇတီႈၼႆႈ ၵူၼ်းၼႆႉယူႇတီႈမိူင်းလေႃးၵၼႆႉယူႇ တႄႇဝႃႈၶႃႈၶဝ်သူင်ႇ ၵႂၢမ်းၵိၼ်ပၼ်ႇတႃႇၼေႃႈ ပၼ်ႇတႃႇဢၼ်ယူႇတီႈၼၼ်ႈ ၶႃႈၶဝ်သူင်ႇယူႇဢႃႈ ၵူႈဝၼ်း ၶႃႈၶဝ်သူင်ႇ ႁဵတ်းဢီႈသင်ဢၼ်ဝႃႈၼႆႉ ဢယေးယႂ်ႇလိူဝ်ပိူၼ်ႈၼႃႇ။ ပဵၼ်ဢီႈသင်ဢၼ်ဝႃႈၼႆႉ မၼ်းဢယေးယႂ်ႇ၊ ႁဝ်းႁဵတ်းဢီႈသင်ဢၼ်ဝႃႈၼႆႉ ဢယေးယႂ်ႇလိူဝ်ပိူၼ်ႈၼႃႇ ၼေႃႈ။ တၢင်းဢၼ်ၽြႃးပဵၼ်ၸဝ်ႈပၼ်ဝႆႉ ပၼ်ႇတႃႇတင်းသဵင်ႈၼၼ်ႉ ႁဝ်းၸႂ်ႉတႃႇဢီႈသင်၊ တႃႇတူဝ်ႁဝ်းၵူၺ်းလူင်၊ တႃႇႁဝ်းၸူႉၵူၺ်းလူင်၊ တႃႇႁဝ်းႁၢင်ႈလီၵူၺ်းလူင်၊ တႃႇႁဝ်းၵူၺ်းလူင် ၼေႃႈ၊ တႃႇႁဝ်းၸိူဝ်ႉၶိူဝ်းၸိူဝ်ႉၸၢတ်ႈႁဝ်းၵိၼ်ၵူၺ်းလူင် ၼေႃႈ။ ပၢၵ်ႇသူပ်းၵေႃႈ ႁဝ်းဢမ်ႇလူဝ်ႇလၢတ်ႈ ၶေႃႈၵႂၢမ်းၽြႃးပဵၼ်ၸဝ်ႈၼႆႉ ႁဵတ်းသင် ၵူဝ်ပိူၼ်ႈၸင်း ၼေႃႈ။ ႁဝ်းဢမ်ႇလူဝ်ႇႁဵတ်းသင်၊ ဢၶိင်ႇတင်းသဵင်ႈ ႁဝ်းဝႅင်ႇတီႈၼႂ်းၾဵတ်ႉသ်ပုၵ်ႉလူင်၊ ႁဝ်းဝႅင်ႇတီႈၼႂ်းတႃႇလုၵ်ႈလၢၼ်ႁဝ်းလူင်၊ တႃႇမႃးၸူႉတုမ်ၵၼ်၊ တႃႇမႃးလၢတ်ႈၶေႃႈၵႂၢမ်းၽြႃးပဵၼ်ၸဝ်ႈ တေလႆႈမွၵ်ႇၼႄပိူၼ်ႈ တၢင်ႇၵေႃႉတၢင်ႇၵူၼ်း။ ဢၶိင်ႇၼႆႉ ႁဝ်းဢမ်ႇတၢၼ်း ဢၼ်ၼႆႉ ၽၢၵ်ႇၼမ် ၽၢႆႇၼမ်ၶႃႈၼေႃႈ။ ၸိူင်ႉၼႆၼႆႉ ဢၼ်ၵူၼ်းဢၼ်ၸိူင်ႉၼႆ တေႃႈလဵဝ်ၼႆႉဝႃႈ ၼုၵ်ႈၵပတ်ႉတရႃႇ ၽြႃးပဵၼ်ၸဝ်ႈ ပၼ်သတိဝႃႈ ၵူဝ်ႁဝ်းၽၢၼ် သွင်ႇၼႃႈၽြႃးပဵၼ်ၸဝ်ႈၶႃႈ ပေႃႈမႄႈပီႈၼွင်ႉၶဝ် ၼေႃႈ။ ၵူဝ်ႁဝ်းၽၢၼ် မၢင်ၵေႃႉမၢင်ၵူၼ်းၵေႃႈ ပေႃးဝႃႈ ဢမ်ႇႁူႉဝႃႈ သမႃႇတြႃး ဢၼ်ၸဝ်ႈႁဝ်း မီးဢလူဝ်ႇတီႈႁဝ်းၼႆႉ ပဵၼ်သင်ၼႆလႄႈ တႃႇတေလႅၵ်ႈဢဝ်ဢၶိင်ႇၼႆႉၼႆႉ မၼ်းၸမ်ၼႃႇၶႃႈ ပေႃႈမႄႈပီႈၼွင်ႉၶဝ် ၸမ်ဢိတ်းဢွၼ်ႇၼိုင်ႈၵူၺ်းၶႃႈၼႃႇ။ ပေႃးထႃႈဝႃႈ တီႈၼႂ်းမိူင်းၶႃႈၶဝ်ယူႇတေႃႈလဵဝ်ၼႆႉ ၵရႅပ်ႉဝႃႈ ဢၼ်ၼၼ်ႉၵေႃႈ ဢိၼ်ႇတရၢႆႇဝႃႇဝႃႈ ဢၼ်ဢေးသျႃးဝႃႈ ဢၼ်ပဵၼ် ထရၢၼ်ႇသပွတ်ႇတေးသျိၼ်းၼႆႉ 12 ၼႃႇရီ 1 မူင်းၵၢင်ၶိုၼ်းၵေႃႈယဝ်ႉဝႃႈ ပုၵ်ႉၶိင်ႇလႂ်ၵေႃႈလႆႈဢႃႈ လူတ်ႉၼႆႉ မၼ်းငၢႆႈၼႃႇ။ ယဝ်ႉၵေႃႈ ဢၼ်ယႃႈထႃးလူင် တႃႇတေၶီႇၼႆႉ မၼ်းမီးထိုင် 12 ၼႃႇရီၶႃႈ ပေႃႈမႄႈပီႈၼွင်ႉၶဝ်ၼေႃႈ။ ၵႂႃႇၵႂႃႇမႃးမႃး မၼ်းငၢႆႈၼႃႇ။ သတေးသျိၼ်းဢၼ်ၼိုင်ႈ ဢၼ်ၼိုင်ႈၵေႃႈ 1 မိၼိတ်ႉ 2 မိၼိတ်ႉ ထိုင်ယဝ်ႉၶႃႈ။ ၸမ်ၶႃႈၼႆႉ ငၢႆႈၶႃႈၼႆႉ ၽြႃးပဵၼ်ၸဝ်ႈ ပေႃးသူင်ႇထိုင်ၶႃႈၼႆႉၵေႃႈၼႃႇ တၢင်ႇတီႈတႄႉၶႃႈ ဢမ်ႇပႆႇဝႃႈတူၺ်းၼေႃႈ တီႈၼႆႈ ဢၼ်ၶႃႈႁၼ်ၼႆႉၶႃႈ တႃႇတေၶီႇလူတ်ႉႁေမႃး ၵမ်းၼိုင်ႈ တႃႇတေမႃးၸူႉယုမ်ႉတုမ်ၵၼ်ၼႆလႄႈ ဝႃႈၼုၵ်ႈၵပတ်ႉတေႃႇၽြႃးပဵၼ်ၸဝ်ႈယင်း လုၵ်ႈၵေႃႉၼႆႉပဵၼ်ၼႆလႄႈ ၽူဝ်ၼႆႉဢမ်ႇတၼ်းလႄႈ တီႈၼႆႈႁိူၼ်းၸဝ်ႈႁိူၼ်းတေမႃးလႄႈ ဢူဝ်ႈ ၵၢၼ်ၼႆႉမီးၶႂၢင်ႉလႆႈၶႂၢင်ႉ တႃႇတေမႃးၸူႉၵၼ် ၶိင်ႇဢၼ်ၽြႃးပဵၼ်ၸဝ်ႈပၼ်ဝႆႉ ၽၢၼ်ႇတႃႇၼၼ်ႉ ၸႂ်ႉတႃႇႁဝ်း။ ၶႃႈမွၵ်ႇသိုဝ်ႈသိုဝ်ႈၼေႃႈ၊ ၶႃႈမွၵ်ႇဝႃႈ သူၶဝ်တေပဵၼ်ၵူၼ်းၽၢၼ် တီႈသွင်ၼႃႈၽြႃးပဵၼ်ၸဝ်ႈၼႃႈ။ ပေႃႈမႄႈပီႈၼွင်ႉၶဝ် ဝႆႉသတိၼႃႈၼေႃႈ။ ဢၼ်ၼႆႉ ဢၼ်ၽြႃးပဵၼ်ၸဝ်ႈမွၵ်ႇ တီႈဢၼ်ၵေႃႉဢၼ်ဝႃႈ သထေးမိူၵ်ႈ သထေးၵေႃႉၼႆႉ မၼ်းယုမ်ႇမၢတ်ႈႁႃႉ ဢမ်ႇယုမ်ႇမၢတ်ႈႁႃႉၵေႃႈ ဢမ်ႇႁူႉၼေႃႈ ဢၼ်ၵေႃႉၼႆႉတႄႉ။ တႄႇဝႃႈ ဢၼ်ၼႆႉပဵၼ်ဢုပမႃႇ ဢၼ်ၸဝ်ႈယေႇသုၶရိၸ်ႈမွၵ်ႇၶႃႈ။ ႁဵတ်းသင်လႄႈ မၼ်းမွၵ်ႇဢၼ်ဝႃႈၼၼ်ႉ၊ ၵူၼ်းဢၼ်မႃးၸွမ်းလင်မၼ်းတိုၼ်းသေ မီးၵူၼ်းၵေႃႉၼိုင်ႈ မႃးထၢမ်မၼ်းၶႃႈၼေႃႈ။ ၵႂႃႇၸွမ်းၵူၼ်းၼႆႉ ဢူဝ်း ၸဝ်ႈယေႇသုၼႆႉ ပဵၼ်တၢင်းဢၼ်ၵတ်ႉၶႅၼ်ႇၼႃႇ၊ တီႈဢၼ်တႃႇတေလႆႈသႂ်ႇၶွၼ်ႇမိူင်း တႃႇတေသႂ်ႇၶွၼ်ႇၽြႃးၵေႃႈ မၼ်းၵေႃႈမွၵ်ႇတႅပ်းၼႅပ်းလီၼႃႇ။ ယဝ်ႉၵေႃႈ တႃႇတေဢၼ်မွၵ်ႇၼႄ ၵူၼ်းၽႃႇရိသႄးၶဝ်ဝႃႈ သူၶဝ်ၼႆႉ ပဵၼ်ႁိုဝ်ပဵၼ်ႁၢင်ႈၼႆၵေႃႈ ဢူဝ်း ပၢၵ်ႇမၼ်းၶႅၼ်ႇၼႃႇ။ ဢၼ်ၵူၼ်းမႃးၸွမ်းၵူၼ်းမၼ်းၼႆႉ မၼ်းဝႃႈ ပေႃးပဵၼ်ၸိူင်ႉၼႆၵေႃႈ ပေႃးၶႃႈၶဝ်ၽတ်းတၢင်းၼႃႈၼႃႇ ဢိတ်းတေလႆႈႁၼ်ၶႃႈၼေႃႈ ဝႃႈ ၸဝ်ႈႁဝ်းဢႃႈ ႁဵတ်းၵျေးၸူးလႄႈ ၵႂႃႇမွၵ်ႇၼႄ ပီႈဢၢႆႈၶႃႈၽွင်ႈ၊ ႁႂ်ႈမၼ်းပၼ်ဢမူၺ်ႇၶႃႈၽွင်ႈ။ ၸဝ်ႈႁဝ်းပဵၼ်ၵေႃႉတတ်းဢၼ်လႆႈတင်းသဵင်ႈၶႃႈလူး။ ၸဝ်ႈႁဝ်းပဵၼ်ၵေႃႉၵတ်ႉၶႅၼ်ႇ တႃႇတေတႅပ်းတတ်းတြႃးပိူၼ်ႈၼႃႇ။ ၸိူင်ႉၼႆ ၸဝ်ႈႁဝ်းၵႂႃႇမွၵ်ႇၼႄ ပီႈဢၢႆႈၶႃႈၽွင်ႈ၊ ၼင်ႇႁိုဝ်တေဝႅင်ႇဢမူၺ်ႇဢူၵ်းၸႃႇၶႃႈ။ ၸဝ်ႈႁဝ်းမွၵ်ႇဝႃႈ ႁဵတ်းသင်လႄႈ မႂ်းမီးၸႂ်ဢၼ်လေႃးၽ ၶႂ်ႈလႆႈဢူၵ်းၸႃႇပိတ်ႉသီးၼေႃႈ တီႈဢၼ်ပီႈမႂ်းၼၼ်ႉၼေႃႈ။ လွင်ႈလၢဝ်းဢၼ်ၼႆႉယဝ်ႉလႄႈ ၸဝ်ႈႁဝ်းမွၵ်ႇၼႄ ဢုပမႃႇၼႆႉၶႃႈၼေႃႈ။ မၼ်းႁၼ်မၼ်းၼေႃႈ ႁူဝ်ၸႂ်ၵူၼ်းၵူႈၵေႃႉၵူႈၵူၼ်းၶႃႈ။ ၵူၼ်းႁဝ်းၶႃႈၼႆႉ လူဝ်ႇၶႂ်ႈလႆႈတႃႇတူဝ်ၸဝ်ႈၵဝ်ႇၵူၺ်း။ တႃႇဢၼ်မၼ်းၸဝ်ႈတႅပ်းတတ်းဝႆႉဝႃႈ ဢလူဝ်ႇမၼ်းၸဝ်ႈၼၼ်ႉ ၼိုင်ႈ ႁႂ်ႈၵူၼ်းၵူႈၵေႃႉၵူႈၵူၼ်းၼေႃႈ ႁူႉၸၵ်းၽြႃးပဵၼ်ၸဝ်ႈ ႁႂ်ႈလႆႈႁူႉသမ်ႇမႃႇတြႃး ယဝ်ႉသမ်ႉၵႃႈ တေလႆႈၽေးၸွမ်းၸိုင်ႈမႅၼ်ႈမိူၼ် တေလႆႈႁၵ်ႉမိူၼ်ပိူၼ်ႈ မိူၼ်ၸိူဝ်းႁၵ်ႉတူဝ်ၸဝ်ႈၵဝ်ႇ ဢၼ်ဝႃႈၼၼ်ႉ။ ဝၼ်းမိူဝ်ႈၼႆႉ မၼ်းယွမ်းၵႂႃႇ ယွမ်းၵႂႃႇ ယွမ်းၵႂႃႇ တိၵ်းတိၵ်းယဝ်ႉၶႃႈၼေႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ တူဝ်ႁဝ်းတီႉၸုမ်ႇၼႆၵၼ် ႁဝ်းၸၢင်ႈႁၵ်ႉပိူၼ်ႈ၊ တူဝ်ႁဝ်းတဵမ်ထူၼ်ႈၼႆၵၼ် ႁဝ်းၸင်ႇတေၸၢင်ႈၽႄပိူၼ်ႈ။ ၼႂ်းတၢင်းဢၼ်ၽႄၼၼ်ႉၵေႃႈ ဢၼ်လိူဝ်ႁဝ်း ဢၼ်လိူဝ်ႁဝ်းၼေႃႈ ဢၼ်လိူဝ်ႁဝ်း ႁဝ်းၸင်ႇၸၢင်ႈပၼ်။ ဢၼ်ၼၼ်ႉၶႃႈ တေႃႈလဵဝ် တီႈၼႂ်းၵမ်ႇၽႃႇလေႃးၵလူင်ၼႆႉ မၼ်းၼႃၼႅၼ်ႈၶိုၼ်ႈမႃးတိၵ်းတိၵ်းယဝ်ႉၼေႃႈ။ သမ်ႇမႃႇတြႃးၼႆႉ ဢၼ်ပဵၼ်ဢၼ်ၸႅတ်ႈမၼ်း ဢၼ်ၶေႃႈၵႂၢမ်းၽြႃးပဵၼ်ၸဝ်ႈပိူၼ်ႈၶႃႈ ႁဵတ်းၼႆ မၼ်းတေသုတ်ႉၸွမ်းၵႂႃႇ တီႈၼႂ်းဢၼ်မိုဝ်းမႃႇၼၢတ်ႈၼေႃႈ မိုဝ်းဢၼ်ၵူၼ်းဢၼ်ဢုပ်ႉၶျုၵ်ႉတီႈၼႂ်းမိူင်းၼႆႉလႄႈ ၽြႃးပဵၼ်ၸဝ်ႈပၼ်သတိၶႃႈၶဝ်ၶႃႈၼေႃႈ။ ဢၼ်ၼႆႉ ဢၼ်ၸဝ်ႈၶႃႈပၼ်ဢုပမႃႇၶႃႈ။ ဢူဝ်း ထႅင်ႈတီႈၼိုင်ႈၶႃႈ ၶဝ်တူၺ်း ဢၼ်ၼႆႉၼႆႉ ႁၼ်တူဝ်ပဵၼ်ပဵၼ်ၵမ်းလဵဝ်ၶႃႈၼေႃႈ။ ႁၼ်တူဝ်ပဵၼ်ပဵၼ်ၵမ်းလဵဝ်ၶႃႈ။ မီးတီႈၼႂ်း ၶရိတ်ႉၸဝ်ႈမႃႇၵု ၵႃႈၼႃႈၼွင်ႇ 10 ၵႃႈၼႃႈၼွင်ႇ 17 တေႃႇထိုင် 23 ၼၼ်ႉယူႇၶႃႈ။ မိူဝ်ႈၶိင်ႇၼၼ်ႉၵေႃႈ မီးယူႇၵူၼ်းမူႇၵူၼ်းၼမ်ၼႃႇ ၵႂႃႇၸွမ်းၵူၼ်းၸဝ်ႈယေႇသုၶရိတ်ႈ။ မိူဝ်ႈၶိင်ႇၼၼ်ႉ မီးၵူၼ်းၵေႃႉၼိုင်ႈၶႃႈ မၼ်းဢသၢၵ်ႈမၼ်းဢွၼ်ႇၶႃႈ ၵေႃႉၼႆႉ တႄႇဝႃႈမၼ်းလမ်ႇလူၺ်ႈၼႃႇၶႃႈ။ မၼ်းဢႅၼ်ႇမႃး မၼ်းမႃးမွၵ်ႇဝႃႈ သြႃႇဢၼ်မျၢတ်ႈယႂ်ႇဝႆႉၼေႃႈ တႃႇၶႃႈတေလႆႈထႃႇဝရဢသၢၵ်ႈၼၼ်ႉ ၶႃႈတေလႆႈႁဵတ်းၸိူင်ႉၼင်ႇႁိုဝ်ဝႃႈ မၼ်းမႃးထၢမ်တီႈၸဝ်ႈယေႇသုၶႃႈၼေႃႈ။ ၸဝ်ႈယေႇသုၶရိတ်ႈ ၸၵ်းတူၺ်းၼႃႈမၼ်း ၸဝ်ႈယေႇသုၶရိတ်ႈႁူႉဝႃႈ မၼ်းပဵၼ်သင် မၼ်းႁဵတ်းသင် မၼ်းပဵၼ်ၽႂ် ၸဝ်ႈႁူႉတင်းသဵင်ႈလႄႈ ၸဝ်ႈႁဝ်းမွၵ်ႇဝႃႈ မႂ်းႁူႉၸၵ်းပိင်းၺၢပ်ႈၸဝ်ႈယူႇၸႂ်ႈ ၼႂ်းပိင်းၺၢပ်ႈၸဝ်ႈၼၼ်ႉ ဢမ်ႇလႆႈၽိတ်းပိူင်မေးပိူၼ်ႈ ဢမ်ႇလႆႈႁႅမ်ပိူၼ်ႈ ဢမ်ႇလႆႈဢဝ်ဢူၵ်း ဢမ်ႇလႆႈလၵ်ႉဢူၵ်းၸႃႇၶူဝ်းလဵင်းပိူၼ်ႈ ဢမ်ႇလႆႈၶၢမ်ႇဢၼ်သၵ်ႉသေႇ ဢၼ်ဢမ်ႇမၢၼ်ႇသွင်ၼႃႈပိူၼ်ႈ ဢမ်ႇလႆႈသိမ်းဢၼ်ဢူၵ်းၸႃႇဢၼ်ဢမ်ႇတြႃးတီႈပိူၼ်ႈ ယဝ်ႉၵေႃႈတေလႆႈလူႇသိုပ်ႇၵူႈယၢမ်း ပေႃႈမႄႈဝႃႈၼၼ် မႂ်းႁူႉယူႇႁိုဝ် ႁူႉ ၸိပ်းၸွႆးၼေႃႈ ပေႃးၶႃႈၶဝ်တေဝႃႈၵမ်းလဵဝ်ၵေႃႈ ဢိတ်းဢွၼ်ႇၼိုင်ႈၵူၺ်း ၶႃႈၸၢင်ႈမၼ်းတီႈမိူဝ်ႈၵေႃႉလဵၵ်ႉထိုင်တေႃႈလဵဝ်မႃးယဝ်ႉ ၸၢင်ႈမၼ်းမႃးယဝ်ႉၶႃႈၼေႃႈ ဝႃႈၸိူင်ႉၼႆ။ ဢၼ်ၼႆႉ ၵူၼ်းၵေႃႉၼႆႉ ပေႃးၶႃႈၶဝ်တူၺ်းဢၼ်ဝႃႈၼၼ်ႉ ဢၼ်ၽြႃးပဵၼ်ၸဝ်ႈဝႅင်ႇဝႆႉတီႈၼႂ်းမၼ်း ဢၼ်ဝႃႈပိင်းၺၢပ်ႈၸဝ်ႈဢၼ်ဝႃႈၼၼ်ႉ ၵူၼ်းၶႃႈၶဝ်ၸၢင်ႈၸွမ်းလႄႈ ၽြႃးၸဝ်ႈၸင်ႇလႆႈသႂ်ႇဝႆႉၶႃႈ။ တႄႇဝႃႈ ပေႃးတူၺ်းၵူၼ်းၵေႃႉၼႆႉ ပဵၼ်ၵူၼ်းဢၼ်ႁူႉၽြႃးတြႃးၶႃႈ။ မၼ်းပဵၼ်ၵူၼ်းဢၼ်ႁူႉၽြႃးတြႃး။ ၸႂ်မၼ်းၼႆႉ ပဵၼ်ၸႂ်ဢၼ်ဝႃႈ ၵဝ်ႁဵတ်း ၵဝ်ၸၢင်ႈ ၵဝ်ဢဝ် ၼေႃႈ ၵဝ်လႆႈတင်းသဵင်ႈဢႃႈ ၼႆႉ ဢၼ်ၸႂ်မၼ်းပဵၼ်ၸႂ်ၸိူင်ႉၼၼ်ၶႃႈ။ မိူဝ်ႈတီႈမိူဝ်ႈၵႃႈၵေႃႉလဵၵ်ႉလဵၵ်ႉၵေႃႈ ၶႃႈၶဝ် ၶႃႈၼႆႉၸၢင်ႈမႃးသေမူတ်းယဝ်ႉဢႃႈ။ ၶႂ်ႈဝႃႈၼႆ ပေႃးၵဵဝ်ႇၵပ်းပိင်းၺၢပ်ႈၼႆႉ ၸႅတ်ႈမၼ်းၸိုဝ်ႈၵေႃႈလႆႈ မၼ်းၸၢင်ႈမႃးတင်းသဵင်ႈယဝ်ႉ။ မိူဝ်ႈၶိင်ႇၼၼ်ႉ ၸဝ်ႈယေႇသုၶရိတ်ႈ တူၺ်းမၼ်းမီးၸႂ်ဢၼ်ႁၵ်ႉၼႃႇၶဝ်ဢႃႈ ပေႃႈမႄႈပီႈၼွင်ႉၶဝ် ၸႂ်ႁၵ်ႉၼႃႇႁႂ်ႈလႆႈမွၵ်ႇမၼ်း မႂ်းလူဝ်ႇဢၼ်ၼိုင်ႈဢိတ်းၼႃႇ ဝႃႈလူဝ်ႇဢီႈသင် တႃႇတေလႆႈထႃႇဝရဢသၢၵ်ႈလႄႈ ႁႂ်ႈၶႃႈႁဵတ်းဢီႈသင်ၼႆ ၶႃႈတိုၼ်းတေႁဵတ်းဢႃႈ။ ၸဝ်ႈႁဝ်းမွၵ်ႇဝႃႈ ဢၼ်မႂ်းမီးဢူၵ်းၸႃႇပိတ်ႉၸီးၸိူဝ်းၼၼ်ႉ ၵႂႃႇၶၢႆသေသေ ၵႂႃႇဝႅင်ႇၵူၼ်းယၢၵ်ႈၵူၼ်းၽၢၼ်ၼေႃႈ မႄႈမုၵ်ႉမႄႈမၢႆႈ ၵူၼ်းဢၼ်မီးပေႃႈမီးမႄႈၸိူဝ်းၼၼ်ႉလႃႈ။ မၼ်းတူၺ်းၸဝ်ႈႁဝ်းလႄႈ မၼ်းၸႂ်သဵင်ႈၸႂ်ၵဝ်ဢႃႈ မၼ်းဢမ်ႇပဵၼ်လႆႈ ႁဵတ်းသင်ၶႃႈ ၵဝ်မၼ်းႁႃမႃး ၵွပ်ႈပိူဝ်ႈမၼ်းႁႃမႃးၼႆႉ မၼ်းပဵၼ်သင်ဝႃႈၼႆ တီႈၼႂ်းပိင်းၺၢပ်ႈတြႃး ပေႃးၶႃႈၶဝ်တူၺ်းတီႈၵျၢမ်းႁေႃးတြႃး ၵႃႈၼႃႈလူင် 28 ၼႆႉ ၸဝ်ႈႁဝ်းမွၵ်ႇဝႆႉတီႈၸဝ်ႈမေႃးသေႇၶႃႈ။ ၽြႃးပဵၼ်ၸဝ်ႈဝႆႉၸဝ်ႈမေႃးသေႇ ပေႃးၵေႃႉဢၼ်ၸွမ်းပိၺ်ႇၺၢပ်ႈၵေႃႈ လႆႈထွမ်ႇၵႂၢမ်းၵဝ်ၼႆၸိုင် တႃႇတေလႆႈတၢင်းလီမင်ႇၵလႃႇၼႆႉ ၶႃႈၵေႃႈလႆႈႁၼ်ၶႃႈၼေႃႈ။ တႃႇတေလႆႈတၢင်းလီမင်ႇၵလႃႇၼၼ်ႉ ယူႇတီႈႁူၺ်ႈတီႈႁွင်ႈသေတႃႉ ယူႇတီႈမိူင်းသေတႃႉၵေႃႈ တၢင်းလီမင်ႇၵလႃႇတေမီးၼေႃႈ။ ၶဝ်ႈၼမ်ႉတၢင်းၵိၼ် တီႈပေႃးၵုမ်ႇပေႃးလုမ်ႇ မေႃႈၶဝ်ႈယွင်ႈၶဝ်ႈ မႂ်းတေတဵမ်ဝႆႉၼေႃႈ။ မႂ်းၵႂႃႇတီႈလႂ်ၵေႃႈယဝ်ႉ တၢင်းလီမင်ႇၵလႃႇတေမီးယူႇၸွမ်းမႂ်း။ မႂ်းတေဢမ်ႇလႆႈပဵၼ်ႁၢင်ပိူၼ်ႈ မႂ်းတေလႆႈပဵၼ်ႁူဝ်ပိူၼ်ႈ။ ပိၺ်ႇၺၢပ်ႈၼႆႉၵေႃႈ ပိူဝ်ႈဝႃႈ မၼ်းၵမ်ၸၢင်ႈလႆႈလႄႈ မၼ်းလႆႈတၢင်းလီမင်ႇၵလႃႇ။ ဢၼ်ၼႆႉမၼ်းထၢင်ႇၶႃႈၼေႃႈ။ တၢင်းလီမင်ႇၵလႃႇ ဢၼ်မၼ်းလႆႈၵမ်ၸၢင်ႈလႆႈလႄႈ မၼ်းလႆႈမႃးၼၼ်ႉ ၸဝ်ႈႁဝ်းဝႃႈဝႃႈ မႂ်းလူဝ်ႇဢၼ်ၼိုင်ႈ မႂ်းလူဝ်ႇဢၼ်ၼိုင်ႈၼေႃႈ။ ၸိူင်ႉၼႆ ဢၼ်ၼႆႉၶႃႈၶဝ်လႆႈႁၼ်ယူႇၶႃႈ။ ဢၼ်ၼႆႉပဵၼ်ၵူၼ်းႁူႉတြႃး။ မွင်ၽွင်ႈ ပေႃးၵူၼ်းဢၼ်ႁူႉတြႃးတႄႉတႄႉၼႆၵေႃႈ ၶႃႈၶဝ်ႁဵတ်းၵၢၼ်ငၢၼ်းၽြႃးပဵၼ်ၸဝ်ႈၵေႃႈ ၶႃႈၶဝ်ဝႃႈ ၵဝ်ႁဵတ်း၊ ၶႃႈၶဝ်လူႇၵေႃႈဝႃႈ ၵဝ်လူႇ၊ ၶႃႈၶဝ်ႁဵတ်းဢီႈသင်ၵေႃႈဝႃႈ ၵဝ်ႁဵတ်း။ ပေႃးၵဝ်ဢမ်ႇပၼ် သူဢမ်ႇလႆႈ။ ၸိူဝ်းၸဝ်ႈၵေႃႈယဝ်ႉဝႃႈ ၶႃႈၶဝ်ပႃး ၶဝ်ပႃးဝၢင်းပႃး၊ ပေႃးဢမ်ႇမီးၵဝ်တူၺ်းလႄႈ သူတေပဵၼ်ႁိုဝ်။ ပေႃးၵဝ်ဢမ်ႇလူႇတူၺ်းလႄႈ ၵူၼ်းဢၼ်ႁဵတ်းၵၢၼ်ငၢၼ်းၽြႃးပဵၼ်ၸဝ်ႈ တေၸၢင်ႈၵႂႃႇၼႄႇ။ ဢၼ်ၼႆႉ ၸဝ်ႈႁဝ်းဝႃႈဝႃႈ မႂ်းလူဝ်ႇၼႃႇ ဢၼ်ၼိုင်ႈ၊ မႂ်းလူဝ်ႇၼႃႇ ဢၼ်ၼိုင်ႈ။ ယူႇၼႂ်းတြႃးသေတႃႉၵေႃႈ မၢၵ်ႇႁူဝ်ၸႂ် ဢၼ်ဝႃႈ ဢၼ်တႅၵ်ႇလႅဝ်ၸွမ်းၸဝ်ႈႁဝ်း တီႈၼိူဝ်သဝ်လၵ်းဝႃး မိူဝ်ႈဢၼ်ဝႃႈ ၵူၼ်းၵဝ်ႇဢၼ်တႅၵ်ႇလႅဝ် ဢၼ်တၢႆယဝ်ႉၼၼ်ႉ ဢမ်ႇမီးတီႈမၼ်းၼႆ ၸဝ်ႈႁဝ်းၸိူင်ႉၼၼ်ၶႃႈ။ ပေႃးၶႃႈၶဝ်တူၺ်း ဢုပမႃႇဢၼ်ၼိုင်ႈၼႆလႄႈ ဢၼ်ၸဝ်ႈယေႇသုၶရိၸ်ႈလႆႈႁၼ် လႆႈႁၼ်တူဝ်တေႃႇတူဝ်ၼႆႉ ဝၼ်းမိူဝ်ႈၼႆႉ ၸဝ်ႈၶႂ်ႈႁႂ်ႈၶႃႈၶဝ်ႁူႉဢီႈသင် ဢၼ်ဝႃႈၼၼ်ႉၼေႃႈ။ ပေႃးၶႃႈၶဝ်တူၺ်းၵႂႃႇထိုင်တီႈ ၵူၼ်းမဵဝ်းဢိသရေးၶဝ်ၶႃႈ ၶဝ်လႆႈၵႂႃႇၶၢမ်ႇ ၶဝ်လႆႈၵႂႃႇၶၢမ်ႇ ဢၼ်ၵေႃႈ ၶႃႈ ပဵၼ်ၶႃႈပိူၼ်ႈၼႂ်းမိူင်း ဢၼ်ဢီႇၵျိပ်ႉၼႃႇ မိူင်းဢႅၵ်ႉၵုတ်ႉတုၶဝ်ၼႆႉ ပီပွင်း 400 ပၢႆၼႆႉ 400 ပၢႆၼႆႉ ၶဝ်ဢမ်ႇလႆႈငိုၼ်းလိူၼ်ၶႃႈ ဢေႃႈ ပီႈၼွင်ႉၶဝ်။ ၶဝ်လႆႈၶၢမ်ႇတၢင်းဢၼ်တုၵ်ႉၶသဵင်ႈသင်လႄႈ တၢင်းဢၼ်ပိူၼ်ႈတႅပ်းတတ်းဝႆႉဢီႈသင်ၵေႃႈ ၶဝ်လႆႈႁဵတ်းၼၼ်ႉၶႃႈၼေႃႈ။ ၶဝ်ဢမ်ႇမီး မိူၼ်ၸိုဝ်ႈဝႃႈ ၶႃႈၶဝ်တေလႆႈဝႃႈ human right ၼေႃႈ ဢၼ်ၼၼ်ႉၵမ်းလဵဝ်ၶႃႈ မိူဝ်ႈၶိင်ႇၵႃႇလၼၼ်ႉ။ တႄႇဝႃႈ ၵွပ်ႈပိူဝ်ႈၵျေးၸူးၽြႃးပဵၼ်ၸဝ်ႈ မႄးႁဵတ်းၼင်ႇၶဝ် မေႃးသျေႇၶဝ်လႆႈဢွၵ်ႇမႃးၼၼ်ႉ ဝၼ်းလဵဝ် ၶိုၼ်းလဵဝ် ဢၼ်ၶဝ်တေလႆႈဢွၵ်ႇမႃးတီႈၼႂ်းမိူင်းၼၼ်ႉ ၶဝ်လမ်ႉလူၺ်းၵူႈၵေႃႉၶဝ်။ ၶဝ်ယွၼ်းဢီႈသင်ၵေႃႈ ပိူၼ်ႈပၼ်ၶဝ်သဵင်ႈမူတ်း ဢၼ်တေဢွၵ်ႇမႃး။ ၽြႃးပဵၼ်ၸဝ်ႈမႄးႁဵတ်းပၼ်ဝႆႉ ထိုင်မီးငိုၼ်းမီးၶမ်းလမ်ႉလူၺ်းၵမ်းလဵဝ်ၶႃႈ ဝၼ်းၼိုင်ႈဢွၵ်ႇမႃးၼႆႉ ပေႃးပဵၼ်ၶႃႈၶဝ် တေႃႈလဵဝ် မိူၼ်ၸိူင်ႉပိူၼ်ႈၸဝ်ႈၶႃႈဝႃႈၵႂႃႇ ပေႃးပိူၼ်ႈႁေႃႈဢွၵ်ႇၶႃႈၶဝ် ဢွၵ်ႇၵႂႃႇတီႈၼႂ်းမိူင်းၼႆႉၶႃႈ ပေႃးပိူၼ်ႈပၼ်ၶႃႈၶဝ်ၵေႃႈ ၶႃႈၶဝ်ဢမ်ႇႁူႉဝႃႈ ၶႃႈၶဝ်တေၵႂႃႇလႆႈၸၢႆႇသင်။ ႁဵတ်းသင်မၼ်းပဵၼ်ၵၢတ်ႉသဵင်ႈမူတ်းၶႃႈၼႆ တေႃႈလဵဝ်ၼေႃႈ ၶရႅတ်ႉတိတ်ႉၵၢတ်ႉသဵင်ႈမူတ်းၶႃႈၼေႃႈ။ မၼ်းမိူၼ်မိူဝ်ႈၵွၼ်ႇ ဢၼ်ၶဝ်ဢဝ် တေႃႉငိုၼ်းတေႃႉၶမ်းလူင်ၶဝ်ၵႂႃႇၼၼ်ႉၶႃႈၼႃႇၼေႃႈ။ ပိူဝ်ႈၶဝ်ၵႂႃႇၵႂႃႇထိုင်တီႈၼႂ်းထိူၼ်ႇၶႃႈ ၸဝ်ႈႁဝ်းတေႁဵတ်း ႁႂ်ႈမေႃးသျေႇႁဵတ်း ဢၼ်သုမ်ႉထဵင် သုမ်ႉထဵင်ၸဝ်ႈႁဝ်း ဢၼ်ၸဝ်ႈႁဝ်းတေမႃးၵိင်ႇဝႃႈ တေၸွမ်းၶဝ်ၼၼ်ႉ ၸႂ်ႈႁႂ်ႈမေႃးသျေႇဝႃႈ ၵႂႃႇၶၢမ်ႇတၢင်းလူႇတီႈၶဝ်ၼေႃႈ ငိုၼ်းၵႃႈဢၼ်ၶဝ်တႃႇတေမႃးႁဵတ်းတီႈဢၼ်တႄႉတေႃႇၼေႃႈ ဢၼ်တီႈသုမ်ႉထဵင် ဢၼ်ၽြႃးပဵၼ်ၸဝ်ႈတေလူႇၼၼ်ႉၼႆႉ ၶဝ်ပၼ်လႆႈတင်းသဵင်ႈၶႃႈ။ ပၼ်လႆႈထိုင်မႄႈယိင်းဢၼ်ပဵၼ်မၢၼ်ႇၶဝ်ဢႃႈ။ မႄႈယိင်းၼႆႉ ပေႃးဢမ်ႇမီးမၢၼ်ႇၵႂႃႇလႆႈ ယၢပ်ႇၶႃႈၼႃႇၼေႃႈ။ ၶိင်ႇၼၼ်ႉ မႄႈယိင်းၶဝ်ၸိူဝ်းၼၼ်ႉၵေႃႈ ၶဝ်ဢဝ်တွင်းႁႅဝ်လႄႈ ၵႂႃႇသီမၢၵ်ႇႁိၼ်ႁိုင်ဢွၵ်ႇငဝ်း ၵေႃႈလႆႈႁၼ်ႁၢင်ႈတူဝ်ၸဝ်ႈၵဝ်ႇဢႃႈ။ ဢလူဝ်း ယွမ်းတႄႉၶႃႈၼေႃႈ ပေႃးမႄႈယိင်းၶႃႈၶဝ်ၼႆႉ တႃႇတေလႆႈႁၢင်ႈလီၼႆၶႃႈၼႃႇၼေႃႈ။ မၢၼ်ႇဢၼ်ၼၼ်ႉၼႃႇ ၵႂႃႇဢဝ်မႃး တႃႇတေမႃးႁဵတ်းတီႈမေႃႈ ဢၼ်တႃႇတေ ဢၼ်ၼၼ်ႉၵေႃႈ ၸီးဝႃႈ ဢိၼ်ႇတူင်ႇၼႆၶႃႈၼေႃႈ။ တႃႇတေမႃးတီႈဢၼ်လၢင်ႉသူၺ်ႇၼၼ်ႉ ၶဝ်ၵေႃႈပၼ်ၶႃႈ။ ၸႂ်သေတၼႃႇဢၼ်ၼၼ်ႉ မၼ်းပဵၼ်သင်ၶႃႈၼေႃႈ။ ၶဝ်ႁူႉဝႃႈ ဢၼ်လႆႈမႃးတင်းသဵင်ႈၼၼ်ႉ ဢမ်ႇၸႂ်ႈဝႃႈတီႈႁႅင်းၶဝ်။ ဢၼ်ၼႆႉပဵၼ်ဢၼ်ၽြႃးပဵၼ်ၸဝ်ႈဝႅင်ႇၶဝ်ၼႆႉ ၶဝ်ပၼ်လႆႈတင်းသဵင်ႈၶႃႈ ပေႃႈမႄႈပီႈၼွင်ႉၶဝ်။ ယဝ်ႉၵေႃႈ ဢႃႇပြႃႇႁၢမ်ႇၶႃႈ ၶႃႈတူၺ်းၶႃႈ။ မိူဝ်ႈၶိင်ႇမၼ်းတိုၵ်ႉမုင်ႈမွင်းယူႇ ၵတိတေႃႇၸဝ်ႈၼၼ်ႉ မၼ်းၵႂႃႇၽိတ်းပိူင်ႈမႅၼ်ႈ ႁၢၵ်ႇရႃႉ လႆႈမႃးလုၵ်ႈၸၢႆးဢိသမေႇလၼၼ်ႉ ႁဵတ်းဢမ်ႇပေႃးၼင်ႇႁိုဝ်တီႈသႃႇရႃႇ။ ၽြႃးပဵၼ်ၸဝ်ႈမွၵ်ႇဝႃႈ ႁႂ်ႈႁေႃႈဢွၵ်ႇပႅတ်ႈၼႆၼႄႇ။ မၼ်းမွၵ်ႇဝႃႈ ဢူဝ်း ဢမူႉၼႆႉ ယၢပ်ႇၼႃႇ ၶဝ်ဝႃႈ ပေႃႈမႄႈပီႈၼွင်ႉၶဝ်။ တၢင်းဢၼ်တူဝ်ၶတ်းၸႂ်ၵျူဝ်းၸႃး ဢၼ်မၼ်းဢမ်ႇမီးလုၵ်ႈသေပွၵ်ႈၼၼ်ႉၼႃႇ ဢၼ်မၼ်းမီးမႃးၼၼ်ႉၼႃႇ ဢၼ်မၼ်းလႆႈဝႃႈ ဢၼ်ၼႆႉၵဝ်ၶဝ်ႈပႃးဝၢင်းပႃးတီႈၼႆႈ တႃႇတေပဵၼ်လုၵ်ႈမႃး ၼေႃႈ။ ဢၼ်ၼႆႉမၼ်းမွၵ်ႇဝႃႈ ယၢပ်ႇၼႃႇ။ မိူဝ်ႈၶိင်ႇဢၼ်ၽြႃးပဵၼ်ၸဝ်ႈမွၵ်ႇဝႃႈ ပေႃးၶႃႈၶဝ်တူၺ်းတီႈၼႂ်းၵျၢမ်းႁေႇပြႄးၼႆႉၼေႃႈ ၶႃႈၶဝ်လႆႈႁၼ် ဢၼ်ၼၼ်ႉၵေႃႈ တႅမ်ႈဝႆႉဝႃႈ ၼႂ်းတွင်ႉၼႂ်းသႆႈ သႃႇရႃႇလႄႈဝႃႈ ဢႃႇပြႃႇႁၢမ်ႇၼႆႉ တၢႆယဝ်ႉၶႃႈ။ ၸႂ်ႉသင်ၵေႃႈဢမ်ႇလႆႈဢႃႈ ၶွင်ၶူဝ်းၶဝ်ၼႆႉ ၸႂ်ႉသင်ဢမ်ႇလႆႈယဝ်ႉ။ မိူဝ်ႈဢၼ်ဝႃႈတၢႆယဝ်ႉၼႆၼၼ်ႉၵေႃႈ ၽြႃးပဵၼ်ၸဝ်ႈပၼ်လုၵ်ႈဢၼ်ၵႂႃႇၸပ်းသႅင်ႇၵၼ်တင်းၵတိတေႃႇ ဢၼ်ဝႃႈၵတိတေႃႇၸဝ်ႈၼႆႉ ၽုင်းတၼ်းၶူဝ်းၽြႃးပဵၼ်ၸဝ်ႈ ဢၼ်ပျေႉၸုမ်ႇဝႆႉတင်းသဵတ်ႈၸႃႇ မႃးထိုင်တီႈၶဝ်ၼၼ်ႉၼေႃႈ။ မိူဝ်ႈၶိင်ႇဢၼ်လႆႈလုၵ်ႈမႃးဢီႇၸၢၵ်ႈၼၼ်ႉ မွၵ်ႇဝႃႈ ဢီႇၸၢၵ်ႈ ဢႃႇပြႃႇႁၢမ်ႇ ဢဝ်လုၵ်ႈမႂ်းသေလႄႈ ၶိုၼ်ႈၵႂႃႇတီႈၼိူဝ်လွႆ ၵႂႃႇပူႇၸေႃႇဢဝ်။ မၼ်းဢမ်ႇမွၵ်ႇဝႃႈ လွင်ႈၼႆႉယၢပ်ႇဢေႃႈ မၼ်းဝႃႈၶႃႈ။ မၼ်းႁူႉဝႃႈ ဢၼ်ၼႆႉ ၽြႃးပဵၼ်ၸဝ်ႈပၼ်။ ဢၼ်ၼႆႉၶႃႈ ပေႃႈမႄႈပီႈၼွင်ႉၶႃႈၶဝ် ၵူၼ်းၶႃႈၶဝ်တင်းသဵင်ႈ တၢင်းဢၼ်တီႈၼႂ်းၵျၢမ်းလိၵ်ႈဢၼ်ၼိုင်ႈ ဢၼ်မွၵ်ႇဝႆႉဝႃႈ ရူဝ်းမႃႉ ၵၼ်ၼၼ်ႉ 11 ၵၼ်ၼၼ်ႉ 36 မွၵ်ႇဝႃႈ လွင်ႈမၼ်းၸမ်ႉ ၶိုင်ႈပိူင်ၵႃႈမီး ၵူႈၸိူဝ်ႉၵူႈပိူင် ပဵၼ်မႃးသေၵႃႈတီႈမၼ်းၸဝ်ႈ၊ ပဵၼ်မႃးသေၵႃႈတီႈမၼ်းၸဝ်ႈ၊ ပဵၼ်ယူႇ ဢၼ်တေႃႈလဵဝ်ၼႆႉၵေႃႈ ပဵၼ်ယူႇၵွပ်ႈပိူဝ်ႈမၼ်းၸဝ်ႈ၊ ဢၼ်တေၵႂႃႇတၢင်းၼႃႈထႅင်ႈၵေႃႈ ပဵၼ်ပုၼ်ႈတႃႇမၼ်းၸဝ်ႈဢေႃႈ။ ပေႃးၵူၼ်းၵေႃႉဢၼ်ႁူႉတင်းသဵင်ႈ ၵွပ်ႈပိူဝ်ႈၸဝ်ႈႁဝ်းၶႃႈလႄႈပဵၼ်မႃး၊ ၵွပ်ႈပိူဝ်ႈၶႃႈ ၸဝ်ႈႁဝ်းၶႃႈလႄႈမီးဢသၢၵ်ႈ၊ ၵွပ်ႈပိူဝ်ႈၸဝ်ႈႁဝ်းၶႃႈလႄႈ လႆႈမီးလုၵ်ႈမီးလၢင်း၊ ၵွပ်ႈပိူဝ်ႈၸဝ်ႈႁဝ်းၶႃႈလႄႈ လႆႈမီးလမ်ႇမီးလူၺ်း၊ ၵွပ်ႈပိူဝ်ႈၸဝ်ႈႁဝ်းၶႃႈလႄႈ လႆႈမီးပၢၵ်ႇသူပ်း ဢၼ်မေႃလၢတ်ႈတေႃႇပိူၼ်ႈ၊ လႆႈမီးတိၼ်မီးမိုဝ်း ဢၼ်ပျေႉဢမ်ႇၸုမ်ႇ လႆႈပျေႉၸုမ်ႇ လႆႈမီးဢၶိင်ႇ ဢၼ်ယူႇတီႈၼႂ်းလေႃးၵႃႉၼႆႉ ပေႃးၵေႃႉၼၼ်ႉ ၵူၼ်းၵေႃႉၼၼ်ႉႁူႉၼၼ်ႉၶႃႈ တႃႇတေလႆႈဝႅင်ႇၶိုၼ်းတီႈၽြႃးပဵၼ်ၸဝ်ႈၼၼ်ႉ ဢမ်ႇယၢပ်ႇ ဢမ်ႇယၢပ်ႇၶႃႈ ၼေႃႈ။ တႄႇဝႃႈ ပေႃးၶႃႈၶဝ်ဢမ်ႇႁူႉ လွင်ႈဢၼ်ၼႆႉဝႃႈ ၶႃႈၶဝ်လႆႈႁဵတ်းယူႇ ဢၼ်ဝႃႈၼၼ်ႉ ဢမူႉၼႆႉ ယၢပ်ႇၶႃႈ ၼေႃႈ ယၢပ်ႇ။ တႃႇတေလူႇတေတၢၼ်းၵေႃႈယၢပ်ႇ၊ တႃႇတေၽေးၸွၼ်းယိုင်ႈမႅင်ႇပိူၼ်ႈၵေႃႈယၢပ်ႇ၊ တႃႇတေၶဝ်ႈၸႂ်ပိူၼ်ႈၵေႃႈယၢပ်ႇ၊ ၶႂ်ႈႁႂ်ႈပိူၼ်ႈၶဝ်ႈၸႂ်ႁဝ်းၵႄႈ ၼေႃႈ။ တႃႇတေႁဵတ်းဢီႈသင်ၵေႃႈယၢပ်ႇမူတ်းဢႃႈ၊ တႃႇတေႁဵတ်းၵၢၼ်ဢမူႉတေႃႇၸဝ်ႈၵေႃႈယၢပ်ႇ၊ ၵွပ်ႈပိူဝ်ႈဝႃႈ မၼ်းဢမ်ႇမိူၼ်ၸႂ်ႁဝ်း၊ မၼ်းဢမ်ႇမိူၼ်ၸႂ်ႁဝ်း ပေႃးႁဝ်းလႆႈႁဵတ်းၼႆႉ ၼေႃႈ။ တင်းသဵင်ႈတင်းမူတ်းၼႆႉ ပေႃးဝႃႈ ၵွပ်ႈပိူဝ်ႈၽြႃးပဵၼ်ၸဝ်ႈၵူၺ်းလႄႈပဵၼ်မႃး ဢၼ်ဝႃႈၼၼ်ႉ မိူဝ်ႈၸဝ်ႉ မိူၼ်ၼင်ႇသထေးလူင် တီႈယူႇသထေးလူင်ၼၼ်ႉ ၶေႃႈၵႂၢမ်းဢၼ်မၼ်းမွၵ်ႇမႃးၼၼ်ႉ တီႈၶႃႈၶဝ်ၵေႃႈ တေဢွၵ်ႇဢမ်ႇၸႂ်ႈ။ တီႈဢၼ်ၵူၼ်းလမ်ႉလူၺ်းဢွၼ်ႇ ဢၼ်ပဵၼ်ၵေႃႉဢၼ်ၵမ်ၵျၢင်ႉတြႃးၼၼ်ႉ တီႈယူႇၼၼ်ႉၵေႃႈ ၶႃႈၶဝ်ၵေႃႈ တေထိုင်ၵေႃႈဢမ်ႇၸႂ်ႈ ၼေႃႈ။ တၢင်းဢၼ်ၸဝ်ႈႁဝ်းႁဵတ်းဝႅင်ႇၵျေးၸူးတြႃး ဢၼ်ၵူၼ်းၶႃႈၶဝ် ဢဝ်ငိုၼ်းသိုဝ်ႉလႄႈဢမ်ႇလႆႈ ဢဝ်ႁဵတ်းဢီႈသင်ၵေႃႈဢမ်ႇလႆႈ ဢၼ်ၸဝ်ႈယေႇသုၶရိတ်ႉႁဵတ်းပၼ်ၼၼ်ႉ ပေႃးၶႃႈၶဝ်ပဵၼ်ၵူၼ်းမႂ်ႇ တီႈၼႂ်းမၼ်းၸဝ်ႈၸိုင် ဝၼ်းမိူဝ်ႈၼႆႉ ဢၼ်မီးတင်းသဵင်ႈတင်းမူတ်းၼႆႉ ပဵၼ်ပုၼ်ႈတႃႇၸဝ်ႈႁဝ်းၶႃႈ ဝႃႈၼၼ် ၶႃႈၶဝ်ၸၢင်ႈလၢတ်ႈ ၶႃႈၶဝ်ၸၢင်ႈဝႅၼ်ႇ ၶႃႈၶဝ်ၸၢင်ႈပျေႃႇတႃႇသေႇ။ ၵူၼ်းၵေႃႉၼၼ်ႉ မၼ်းတေမီးၸိူင်ႉၼင်ႇႁိုဝ်ၼႆၼႆႉ မိူဝ်ႈၸဝ်ႉဢၼ်ၶႃႈၽတ်းၵႂႃႇ ရူဝ်းမႃႉ 11:36 ဢပႆႇဢွၼ်တၢင်းတႂ်ႈမၼ်းဝႃႈ ႁႂ်ႈမၼ်းၸဝ်ႈမီးမုၼ်ၽုင်းယူႇ တႃႇသေႇဢမ်ႇထၢတ်ႇသေၵမ်းလူၺ်ႈ။ ၶေႃႈၵႂၢမ်းဢၼ်ၼႆႉ ၵူၼ်းၶႃႈၶဝ်ဢမ်ႇၸၢင်ႈလၢတ်ႈၼမ် တႃႇတေလၢတ်ႈၵေႃႈဢေႇ ၽုင်းတၼ်းၶူဝ်းၽြႃးပဵၼ်ၸဝ်ႈ တင်ႈတႄႇတီႈၼိူဝ်ၶႃႈၶဝ်ၼၼ်ႉ ဢူဝ်း ၵွပ်ႈပိူဝ်ႈၸဝ်ႈႁဝ်းၶႃႈလႄႈ ဝၼ်းမိူဝ်ႈၼႆႉ ၶႃႈလႆႈဝႅင်ႇၶႃႈ၊ ၵွပ်ႈပိူဝ်ႈၸဝ်ႈႁဝ်းၶႃႈလႄႈ ၶႃႈလႆႈလမ်ႉ ၶႃႈလႆႈလူၺ်းၶႃႈ၊ ၵွပ်ႈပိူဝ်ႈၸဝ်ႈႁဝ်းၶႃႈလႄႈ လႆႈမီးဢၶိင်ႇၶႃႈ၊ ၵွပ်ႈပိူဝ်ႈၸဝ်ႈႁဝ်းၶႃႈလႄႈ လႆႈၶဝ်ႈတီႈၼႂ်းဢမူႉတေႃႇဢၼ်ၸဝ်ႈႁဝ်းၶႃႈၸႂ်ႉၶႃႈ၊ ၵွပ်ႈပိူဝ်ႈၸဝ်ႈႁဝ်းၶႃႈလႄႈ မိူၼ်ၼင်ႇသြႃႇသၢႆးမူၼ်းၶဝ် လႆႈလုၵ်ႉၸဝ်ႉၸဝ်ႉ ဢၼ်မိူဝ်ႈၶိင်ႇပိူၼ်ႈၼွၼ်းၼၼ်ႉႁေလႄႈ လႆႈယူႇ လႆႈႁဵတ်းမိတ်ႈသႁၢႆယႃႉၶႃႈ။ ဢၼ်ၼႆႉၵေႃႈ ၵွပ်ႈပိူဝ်ႈၸဝ်ႈႁဝ်းၶႃႈ တင်းသဵင်ႈတင်းမူတ်းၶႃႈ။ ပေႃးႁူႉႁၼ်ထိုင်ၼၼ်ႉ ၵေႃႉၼၼ်ႉၶႃႈ တေပဵၼ်ၵေႃႉဢၼ်လမ်ႉလူၺ်း တီႈသွင်ႇၼႃႈၽြႃးပဵၼ်ၸဝ်ႈ။ ၵေႃႉၼၼ်ႉၶႃႈ တေၵေႃႉပဵၼ်ၵေႃႉဢၼ်ပျေႉၸုမ်ႇဝႆႉတၢင်းဢၼ် ဢူၵ်းၸႃႇပၼ်ႇတႃႇ ဢၼ်ၽြႃးပဵၼ်ၸဝ်ႈပၼ် ဢၼ်ဝႃႈ 20 သႃႉ ဢွၵ်ႇမႃး 21၊ 50 ၵေႃႈ ဢွၵ်ႇမႃးထႅင်ႈ 50။ တေလႆႈပဵၼ်ၵေႃႉဢၼ်ၼင်ႈတီႈတူဝ်ႉ ၼင်ႈတီႈသပွႆး ၽြႃးၸဝ်ႈယေႇသုၶရိတ်ႉသေလႄႈ ၵိၼ်ၶူပ်းလူၺ်ႈၵၼ်တင်းမၼ်း မိူဝ်ႈႁဝ်းၶဝ်ႁွတ်ႈထိုင်တီႈယူႇမၼ်းၼၼ်ႉ။ ဢၼ်ၼႆႉ ၽြႃးပဵၼ်ၸဝ်ႈမွၵ်ႇၼႄ ၶေႃႈၵႂၢမ်းၽြႃးပဵၼ်ၸဝ်ႈ ၸိူင်ႉၼႆယူႇၶႃႈ ပေႃႈမႄႈပီႈၼွင်ႉၶဝ်။ ၸိူင်ႉၼႆ ဝၼ်းမိူဝ်ႈၼႆႉ တၢင်းဢၼ်ၽြႃးပဵၼ်ၸဝ်ႈဝႃႈ ဝႅင်ႇပိူၼ်ႈလႄႈ ဝႅင်ႇပိူၼ်ႈလႄႈ ၼၼ်ႉၵေႃႈ ၽြႃးပဵၼ်ၸဝ်ႈဝႃႈ ဢမ်ႇပၼ်ၶိုၼ်း ၽြႃးပဵၼ်ၸဝ်ႈဢမ်ႇမွၵ်ႇၶႃႈၼေႃႈ။ ၵေႃႉဢၼ်မီးၸႂ်သေတၼႃႇၼၼ်ႉ တၵ်းလိူင်ႇၸႂ်လႄႈ ၵေႃႉဢၼ်ၸွႆႈထႅမ်ပိူၼ်ႈၼၼ်ႉ တၵ်းတေလႆႈၶၢမ်ႇတၢင်းဢၼ်ၸွႆႈဢၼ်ထႅမ်ဢေႃႈ။ ဢၼ်ၼႆႉ ၵတိတေႃႇသၢဝ်ၶႃႈၵေႃႈမီးၶႃႈ။ ယဝ်ႉၵေႃႈ ၵေႃႉဢၼ်ၸၢင်ႈပၼ်တၢင်းလီၼၼ်ႉၼေႃႈ တၵ်းလိူင်ႇၸႂ်လႄႈ ၵေႃႉဢၼ်ဢဝ်ၼမ်ႉယွတ်ႇတီႈပိူၼ်ႈၼၼ်ႉၵေႃႈ တူဝ်ၸဝ်ႈၵဝ်ႇ တၵ်းလႆႈၶၢမ်ႇဢၵျူဝ်းတၢင်းဢၼ်ၼမ်ႉယွတ်ႇဢေႃႈ။ ၽြႃးပဵၼ်ၸဝ်ႈ ဢမ်ႇၸႂ်ႈႁႂ်ႈၶႃႈၶဝ်ပၼ်ဢၵျူဝ်းႁင်းၵူၺ်းၵၼ်ၸႂ်ႈ၊ ၸဝ်ႈႁဝ်းၶႂ်ႈပၼ်ၶိုၼ်းထႅင်ႈ။ ၸိူင်ႉၼႆလႄႈ ဝၼ်းမိူဝ်ႈၼႆႉ တၢင်းဢၼ် တႃႇတေလႆႈလမ်ႉလူၺ်း တႃႇတေလႆႈပျေႉၸုမ်ႇလီ မိူၼ်ၼင်ႇသထေးၵေႃႉၼိုင်ႈ သွင်ႇၼႃႈၽြႃးပဵၼ်ၸဝ်ႈၼၼ်ႉ ၽြႃးပဵၼ်ၸဝ်ႈပၼ်ဢၶႂၢင်ႉ ႁႂ်ႈၶႃႈၶဝ်မီးဢသၢၵ်ႈလိပ်းယူႇၶႃႈ ပေႃႈမႄႈပီႈၼွင်ႉၶဝ်။ ၸႂ်ႈတၢင်းဢၼ်ၶႃႈၶဝ်ၸႂ်ႉသွႆ တီႈဢၼ်ၽြႃးပဵၼ်ၸဝ်ႈပၼ်ဝႆႉၶႃႈၼၼ်ႉ ႁႂ်ႈမၼ်းမႅၼ်ႈၸွမ်းၼင်ႇ ဢလူဝ်ႇၸဝ်ႈၶႃႈသေလႄႈ တင်းသဵင်ႈတင်းမူတ်းၼႆႉ မၼ်းပဵၼ်တီႈသၢဝ်ၶႃႈ။ လွင်ႈမၼ်းၸမ်ႉ ၶိုင်ႈပိူင်ၵႃႈမီး ၵူႈၸိူဝ်ႉၵူႈပိူင် ပဵၼ်မႃးသေၵႃႈတီႈမၼ်းၸဝ်ႈ၊ ပဵၼ်ယူႇၵွပ်ႈပိူဝ်ႈမၼ်းၸဝ်ႈ လႄႈ ပဵၼ်ပုၼ်ႈတႃႇမၼ်းၸဝ်ႈဢေႃႈ။ ႁႂ်ႈမၼ်းၸဝ်ႈမီးမုၼ်ၽုင်းတႃႇသေႇ တႃႇသေႇၵမ်းၶႃႈ။ မႂ်ႇသုင်ၶႃႈ ပီႈၼွင်ႉၶဝ်။